လိူၼ်ႁူၵ်းမူၼ်း လိူၼ်ႁူၵ်းမူၼ်းၼႆႉ တူၵ်းမႅၼ်ႈၼႂ်းဝၼ်းပုတ်ႉ ဢမ်ႇၼၼ်ၵေႃႈ ဝၼ်းပုတ်ႉတႁူး။ လိူၼ်ႁူၵ်းမူၼ်းၼၼ်ႉ ပဵၼ်ဝၼ်းဢၼ်ၼေႃႇလွင်းၽြႃးပဵၼ်ၸဝ်ႈ ၵိူတ်ႇႁၼ်ၼႃႈမိူင်းၵူၼ်း ပႆယၢင်ႈၵႂႃႇၼိူဝ်မွၵ်ႇမူဝ်ၸဵတ်းလူင်သေဢမ်ႇၵႃး ၽြႃးပဵၼ်ၸဝ်ႈ ယုၵ်ႉၼိဝ်ႉၸီႉၶိုၼ်ႈသေ လၢတ်ႈဝႃႈ ပဵၼ်ၸၢတ်ႈလိုၼ်းသုတ်းမၼ်းၸဝ်ႈယဝ်ႉ ၼႆသေဢမ်ႇၵႃး လိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းၽြႃးပဵၼ်ၸဝ်ႈ ၵျၢင်ႉၵမ်သေ ႁူႉႁၼ်တြႃး ၼႆၵေႃႈၸႂ်ႈယူႇယဝ်ႉ။ ဝၼ်းလိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵေႃႈၸႂ်ႈယဝ်ႉ။ ဝၼ်းလိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈ ႁေႃးတြႃးပၼ်ၽီသၢင်သတ်းၵူၼ်း ၼႆၵေႃႈၸႂ်ႈယဝ်ႉ။ ၵွပ်ႈၼၼ်လႄႈ ဝၼ်းလိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းဢၼ်ၸၢဝ်းပုတ်ႉထႁဝ်း ဢွၼ်ၵၼ်ယုမ်ႇယမ် မၵ်းမၼ်ႈပဵၼ်ဝၼ်းသိၼ်ယႂ်ႇ ၼႆၵေႃႈၸႂ်ႈယူႇ။ ၵွပ်ႈၼၼ်လႄႈ ပေႃးထိုင်ဝၼ်းလိူၼ်ႁူၵ်းမူၼ်းမႃးၼႆ ၵူႈၵေႃႉၵေႃႈ ဢွၼ်ၵၼ်ၶတ်းၸႂ်ႁဵတ်းၵၢၼ်တၢင်းလီၵုသူဝ်ႇၵၼ်ယူႇတႄႉတႄႉ။ ၵူၺ်းၵႃႈ တႃႇတေႁဵတ်းၵၢၼ်တၢင်းလီၵုသူဝ်ႇၼၼ်ႉ ယႃႇပေပႂ်ႉဝၼ်းလိူၼ်ႁူၵ်းမူၼ်းၵူၺ်း။ ၵၢၼ်လီၵုသူဝ်ႇၼႆႉ ႁဵတ်းၵူႈဝၼ်း ယိင်ႈၶႅၼ်းလီဢိူဝ်ႈ။ ဝၼ်းလိူၼ်ႁူၵ်းမူၼ်းၼႆႉၵေႃႈ ယႃႇပေလိုမ်းၶုပ်းဝႆႈပေႃႈမႄႈၵၼ်လႄႈ။